ၵႄႇလီ။ လုင်းဝိၽူင်း တိုၵ်ႉၶၢမ်ႈၽၢင်မႃး လေႃႇမႃး 200 ၼႃႇ 100 တူဝ်။ ဢဝ်မူမႃးသႂ်ႇၼႆႉ။ ၼႆႉ လႄႈတမ်ၸမ်ထူဝ်ႇမႃးၵိၼ်ၵူၺ်းၼႃႇ။ ၼႆႉ ဢဝ်ၶႃႈ ဢဝ်ၶႃႈ။ လဵဝ်မၼ်း တမ်ထူဝ်ႇ ၶဝ်ႈၼဵဝ် ဢဝ်ၵိၼ်လႄႈ ၶဝ်ႈၼဵဝ်ၼေႃႈ။ လႄႈၵေႃႈ ၵိၼ်လႄႈ သိုဝ်ႉမူသိုဝ်ႉၵႆႇမႃး ၵိၼ်ၶဝ်ႈၵၼ်ၵွၼ်ႇ။ ဝီဢဝ်ၶႃႈ။ ၵမ်းၸင်ႇဝႃႈၵေႃႈ သွင်ဢၼ်ၼႆႉ ၼႆႉ ၶဝ်ႈၼဵဝ်ၼႆႉ ၶဝ်ႈၼဵဝ် ဢၼ်ၼႆႉ ၼႆႉ ၵႆႇ။ ၼႆႉ ၵႆႇ။ ၶဝ်ႈၼဵဝ် ဢေႃႈ ဢၼ်ၼႆႉ ၼမ်ႉၽိတ်ႉ။ ဢူဝ်ႈ ၶဝ်ႈၼဵဝ် ယုင်ႈၵေႃႈ ၶႅင်ပၵ်းၼႃႇ။ ဢေႃႈၶႃႈ ၵူႈၵေႃႉ မိူဝ်ႈၼႆႉၵေႃႈ မႃးထႅင်ႈယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းတေဢွၼ်ၵႂႃႇတူၺ်း ဢၼ်ႁဝ်းသွမ်ႈဝႆႉၶႃႈၼေႃႈ။ ၼႆႉ ၸိူဝ်းၼႆႉ ဢၼ်ႁဝ်းသွမ်ႈဝႆႉ မွၵ်ႇဢၼ်ၼၼ်ႉၵေႃႈ မၼ်းပႆႇတၢႆၶႃႈၼေႃႈ။ တႄႇဝႃႈ မၼ်းမီးမွၵ်ႇမႃးဝႃႈ တႄႇဝႃႈ မၼ်းတၢႆ။ ဢၼ်ၼႆႉတႄႉ ၶိုၼ်ႈငၢႆႈၶႃႈၼႃႇ။ ၶၼၢတ်ႈတမ်းဝႆႉ တမ်းဢဝ်လိၼ်ထူမ်ၶႃႈၼႆႉၼႃႇ မၼ်းၵေႃႈတမ်းတၢႆ။ ၵမ်းၼႆႉ ႁဝ်းၵေႃႈတေၵႂႃႇတူၺ်း ဢၼ်ၼႆႉ မၢၵ်ႇၽၢဝ်းၼႆႉၶႃႈၼေႃႈ၊ မၢၵ်ႇၽၢဝ်းႁဝ်းၶႃႈ။ ဢၼ်ၼႆႉ မၼ်းတေပဵၼ် မၢၵ်ႇသၢင်းၽေႃးၶႃႈၼေႃႈ၊ ဢၼ်ႁဝ်းမႃးသွမ်ႈဝႆႉၼႆႉ။ ဢၼ်ၼႆႉၵေႃႈ ပႆႇတၢႆၶႃႈၼႃႇ၊ မႃးႁူတ်းၼမ်ႉပၼ်ၼႃႇ။ မိူၼ်ၾူၼ်တေမႃးၼႆႉ ၵူႈၵေႃႉ။ ၼႆႉ ဢၼ်ၼႆႉၵေႃႈ ပႆႇတၢႆ။ ဢၼ်ၼႆႉၵေႃႈ ပႆႇတၢႆၶႃႈၼႃႇ၊ ၵေႃႈယူႇလွတ်ႈ။ ဢၼ်ၼႆႉၵေႃႈ ႁူတ်းၼမ်ႉမႃးၶႃႈၼႃႇ။ တူၼ်ႈၼႆႉၵေႃႈ တေမီး၊ တူၼ်ႈၼႆႉၵေႃႈ ပႆႇတၢႆ။ ၵေႃႈ ႁဝ်းတေဢွၼ်ၵႂႃႇတူၺ်း ထႆးႁဝ်း တူၺ်းလူး။ ဢၼ်ၼႆႉ မိူဝ်ႈဝႃးသိုဝ်ႉပႃမႃးပွႆႇဝႃႈ ပႃတၢႆမူတ်းၼႃႇ တူၺ်းလူး မႃးၶုတ်းတႅၼ်းၵၼ်ၼႆဝႃႈ။ ၼႆႉ တၶႆးႁဝ်းၵေႃႈ ၶိုၼ်ႈၼႃႇဝႃႈ။ တႄႇဝႃႈ ၶိင်ႁဝ်းတႄႉ ဢမ်ႇပႆႇဢွၵ်ႇၶႃႈၼႃႇ၊ ၶိင်ႁဝ်းတႄႉ တၢႆပႅတ်ႈယဝ်ႉၶႃႈယဝ်ႉ။ မိူဝ်ႈဝၼ်းၼၼ်ႉ မႃးသွမ်ႈဝႆႉၵၼ်ၼႆၶႃႈၼႃႇ၊ မႃးသွမ်ႈဝႆႉၵၼ်ၼႆၼႆႉ တႄႇဝႃႈ မၼ်းငွၵ်ႈ သတႅင်းဝႃႈ မၼ်းတၢႆယဝ်ႉၶႃႈၵေႃႈ။ တၢင်းၼႆႉၵေႃႈ တိုၵ်ႉပဵၼ်ၶႃႈၼႃႇ ၼႆႉဝႆႉ တင်းယိူဝ်ႈ တင်းတၶႆးႁေ ႁမ်ႉပေႃး ၵေႃႈဝိုၼ်ၵၼ်မူတ်းၼေႃႈ။ မၼ်းပႆႇတၢႆၶႃႈၼႃႇ ၵမ်းႁဝ်းတေႁူတ်းၼမ်ႉပၼ်။ ႁေ တၢင်းဢုၼ်ႇၵေႃႈ တူၺ်းလူးၼၼ်ႉ တၢင်းဢုၼ်ႇၶဝ်ၵေႃႈ မႃးႁဵတ်းယဝ်ႉဝႃႈ ၶဝ်မႃး လိူၼ်ထေႃႉၼမ်ႉၼႆၶႃႈၼေႃႈ။ လိူၼ်ထေႃႉၼမ်ႉၼႆၵေႃႈ လိူၼ်ထေႃႉၼမ်ႉၼႆၵေႃႈ ၶဝ်တေၽုၵ်ႇဝႆႉတူၼ်ႈမႆႉၵေႃႈ ၶဝ်တေႁူတ်း လိူၼ်ထေႃႉၼမ်ႉ ႁူတ်းၼမ်ႉၶႃႈၼေႃႈ။ ဢၼ်ၼႆႉ မွၵ်ႇပူႁဝ်းတူၺ်းလူး ၼႃႇ ၼမ်ႉယွမ်းလူင်းၶႃႈၼႃႇ ၵေႃႈ ၾူၼ် မိူၼ်ၾူၼ်တေမႃးၶႃႈၼႆႉ။ ၼႆႉ တၢင်းဢုၼ်ႇတႄႉ လိူၼ်ထေႃႉၼမ်ႉၶႃႈဝႃႈ။ ဝဵင်းတၢင်းဢုၼ်ႇတႄႉ ၶဝ်မႃးလိူၼ်ထေႃႉၼမ်ႉ ၵေႃႈ ၶဝ်မႃးသွမ်ႈတူၼ်ႈမႆႉ ၶဝ်တေပႆႁဵတ်းႁိူၼ်းၶႃႈဝႃႈ ၶဝ်တေမႃးသွမ်ႈတူၼ်ႈမႆႉဝႆႉ တင်းဝဵင်းဢဝ်ၶႃႈၼႃႇ ပေႃးၶဝ်လိူၼ်ထေႃႉၵေႃႈ တင်းဝဵင်းဢဝ်ဢႃႈ။ မိူဝ်ႈၼႆႉၵေႃႈ မႃးပုၵ်ႇမၢၵ်ႇမူင်ႈၶႃႈၼေႃႈ၊ သိုဝ်ႉမၢၵ်ႇမူင်ႈမႃးသွင်တူၼ်ႈ ယဝ်ႉၵေႃႈ သိုဝ်ႉမၼ်းၼဝ်ႈ ႁႂ်ႈတင်းမၢၵ်ႇၵုတ်ႇမႃး တေပုၵ်ႇဝႆႉၵွၼ်ႇၼႆၶႃႈၼေႃႈ။ သိုဝ်ႉမၢၵ်ႇမူင်ႈတင်းမၢၵ်ႇၵုတ်ႇမႃး။ လိၼ်မၼ်းၼဵဝ် လပ်းသိင်ႇ။ ဢၼ်ၼႆႉ ႁဝ်းတေသွမ်ႈမၢၵ်ႇမူင်ႈ ၼမ်ႉတွၵ်ႇမႆႉၼေႃႈ။ ၼမ်ႉတွၵ်ႇမႆႉ တႄႇဝႃႈ ၵႂၢမ်းတႆးတႄႉ ဝႃႈႁိုဝ်တႄႉ ဢမ်ႇႁူႉၼႃႇ။ ၼမ်ႉတွၵ်ႇမႆႉၼႆႉ ပေႃးဝႃႈမၼ်းပဵၼ်ဢၼ်လိပ်း ႁႂ်ႈတေသူမ်ႈၼႆၵေႃႈၼေႃႈ၊ ပေႃးသုၵ်းၵေႃႈ ဝၢၼ်ၶႃႈၼေႃႈ။ ဢၼ်ၼႆႉ ႁဝ်းတေသွမ်ႈ ၼမ်ႉတွၵ်ႇမႆႉ ပေႃးဝႃႈတူၼ်ႈမၼ်းတေယႂ်ႇ ၵေႃႈတေလႆႈ မီးတူၼ်ႈမႆႉယႂ်ႇၵၼ်ၼႆ ၵေႃႈတေလႆႈႁူမ်ႈၼေႃႈ။ ႁႂ်ႈၵေႃႈ မၢၵ်ႇမူင်ႈပဝ်ႇ ႁႂ်ႈတေသွမ်ႈတၢင်းဢုၼ်ႇၼႆၶႃႈၼေႃႈ။ ဢၼ်ၼၼ်ႉတေၵႆႉတူၼ်ႈမၢၵ်ႇၽၢဝ်း ႁဝ်းသိုဝ်ႉမႃးတူၼ်ႈမၢၵ်ႇမူင်ႈ ဢၼ်ၼႆႉတူၼ်ႈ 200 ၼႆၶႃႈၼေႃႈ။ တူၼ်ႈယႂ်ႇဝႆႉဢဝ်။ ဢၼ်ၼႆႉ ၶဝ်တေၸမ်ၵိင်ႇမၼ်းဢဝ်ၶႃႈၼႃႇ။ ၶဝ်တေၸမ်ၵိင်ႇဢဝ် တွၼ်ၵိင်ႇဢဝ်ၶႃႈၼေႃႈ။ မၼ်းၸႂ်ႈဢၼ်ၶဝ်ပုၵ်ႇဝႆႉဢူၺ်ၶႃႈၼႃႇ။ ပေႃးဝႃႈတွၼ်ၵိင်ႇဢဝ်ၼႆ မၼ်းၸဵဝ်းမၢၵ်ႇၶႃႈၼႃႇ။ ၵူႈၵေႃႉ ပေႃးႁဝ်းဢဝ်မၢၵ်ႇမႃးပုၵ်ႇဢဝ်ၼႆ မၼ်းတေၼၢၼ်းလႆႈၵိၼ်ၼႃႇၼေႃႈ၊ လၢႆပီၸင်ႇၵွႆႈလႆႈၵိၼ်။ ဢၼ်ၼႆႉတႄႉ ပီၼိုင်ႈဢွၵ်ႇသွင်ပွၵ်ႈၶႃႈၼေႃႈ မၢၵ်ႇမူင်ႈၼႃႇ။ မၢၵ်ႇမူင်ႈပဝ်ႇၼႆႉ မၼ်းတေပဵၼ်မၢၵ်ႇမူင်ႈမူၼ်းၶႃႈၼႃႇ ၵူႈၵေႃႉ။ မၢၵ်ႇမူင်ႈမူၼ်းၵေႃႈ တေၵႃႈဢိတ်းၶႃႈၼေႃႈ၊ ၼိုင်ႈတူၼ်ႈ 150 ၶႃႈဝႃႈ၊ တူၼ်ႈယႂ်ႇၼႃႇၶႃႈ 200။ လႄႈၵေႃႈ သိုဝ်ႉမႃးပႃးမၼ်းၼဝ်ႈ ႁႂ်ႈတင်းမၢၵ်ႇၵုတ်ႇ။ ဢၼ်ၼႆႉၵေႃႈ တူၼ်ႈပေႃးႁႅင်ႈ၊ ဢၼ်ၼႆႉတေပဵၼ်မၢၵ်ႇၵုတ်ႇၼႃႇ။ ႁွမ် ใบมะกรูด ဢၼ်ၼၼ်ႉ 80 ဝၢတ်ႇၶႃႈ။ ဢၼ်ၼၼ်ႉတေပဵၼ်မၢၵ်ႇၼၢဝ် ဢၼ်ၼႆႉတူၼ်ႈ 100 ၶႃႈ။ မီးလုၵ်ႈပႃးမႃးဢူၺ်ၼႆႉ ၵူႈၵေႃႉၼႆႉ မီးၽၵ်းပိူၼ်ႈဝႆႉယူႇ။ လႆႈၵိၼ်မၢၵ်ႇ ဝႃႈၸွင်ႇႁၼ်ၼေႃႈ။ ဢၼ်ၼႆႉမီးမၢၵ်ႇပႃးဢူၺ်။ ဢၼ်ၼႆႉၶဝ်ၵေႃႈ ဢၼ်ၼၼ်ႉဢဝ်ၶႃႈၼေႃႈ။ ဢဝ်ၸမ်ၵိင်ႇဢဝ်ၶႃႈၼႃႇ။ မိူၼ်ၽူၼ်လႆႈမႃးၼႆႉ ၾႃႉဝူတ်းဝူတ်းယဝ်ႉၵေႃႈ ၶုတ်းငၢႆႈဝႆႉၵေႃႈၼႆႉ။ တၢင်းတႂ်ႈတေပဵၼ်လိၼ်ၼဵဝ်ၶႃႈ ၵူႈၵေႃႉ။ တႄႇတၢင်းၼိူဝ်တေပဵၼ်လိၼ်ပႅပ်ႇဝႃႈ ပေႃးယမ်းၼမ်ႉၵေႃႈပိူဝ်ႉ ပေႃးဢမ်ႇယမ်းၼမ်ႉၵေႃႈၶႅင်။ เธอต้องขุดกว้างหน่อยนะ ตะกร้ามันใหญ่ လူတ်းပင်းတူၺ်းဝႃႈ ၼႃႇ ပဵၼ်ၼႆ တင်းၼၢင်းပုၵ်ႇယဝ်ႉၼႆၶႃႈၼေႃႈ။ ၼႆႉ ဢၼ်ၼႆႉပဵၼ်မၢၵ်ႇမူင်ႈပႃး ဢေႈ မၢၵ်ႇမူင်ႈယင် မၢၵ်ႇမူင်ႈယင်ဝႃႈ มะม่วงอะไรนะ ต้นใหญ่ๆ เนี่ย น้ำดอกไม้ ဢေႃႈ ၼမ်ႉတွၵ်ႇမႆႉ ဢၼ်ၼၼ်ႉ မၢၵ်ႇမူင်ႈပဝ်ႇ မၢၵ်ႇမူင်ႈမူၼ်း ဢၼ်ၼၼ်ႉပဵၼ်မၼၢဝ်း ဢၼ်ၼၼ်ႉပဵၼ်မၢၵ်ႇၵုတ်ႇၼႆႉၶႃႈၼေႃႈ။ သွမ်ႇယဝ်ႉၶႃႈ ၼႆႉၵေႃႈ သွမ်ႇယဝ်ႉၵေႃႈ ႁူတ်းၼမ်ႉယဝ်ႉ ၵမ်းၼႆႉၵေႃႈ ထိုင်မိူဝ်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးသွမ်ႇမၢၵ်ႇမူင်ႈၵူၺ်းၼႆႉၶႃႈ။ ပၼ်ႇယႃႇၵၢတ်ႇၵေႃႈလီ ပေႃးဝႃႈမႃးပွႆႇပႃၼႆႉ ပႃတၢႆမူတ်း မၼ်းၼွၵ်ႈၼမ်ႉမၼ်းၵေႃႈ ၼွၵ်ႈၼမ်ႉမၼ်းၵေႃႈတၢႆ။ တႄႇဝႃႈ မၢင်တူဝ်မၼ်းၵေႃႈတူင်ႉၼႃႇ ၵေႃႈၶိုၼ်ႈမႃးပဵၼ် မၢင်တူဝ်မၼ်းၵေႃႈ ပၢၵ်ႇလဵၵ်ႉလဵၵ်ႉၼႃႇ ဢဝ်မႃးပွႆႇ မၢင်ၸိူဝ်းၵေႃႈတၢႆဢႃႈ မၢင်ၸိူဝ်းၵေႃႈတၢႆ မၢင်ၸိူဝ်းၵေႃႈလွတ်ႈၼႃႇၼေႃႈ။ ဢၼ်ၼႆႉၵေႃႈ လိူမ်ႈပဵၼ်လုၵ်ႈပဵၼ်လၢင်ႉမႃး တိူဝ်ႉတိူဝ်ႉ သွမ်ႇမၢၵ်ႇမူင်ႈဝႃႈ ဢၼ်ၼႆႉၵေႃႈ သွမ်ႇ ဢူဝ်ႇၶေႇ ၵမ်းၼႆႉၵေႃႈ တေယွၼ်းမိူဝ်းၶႃႈ ၵူႈၵေႃႉ။